မီးၼွင်ႉၵေႃႉၼိုင်ႈ တႅမ်ႈလိၵ်ႈမႃးသေ ႁႂ်ႈၸဝ်ႈႁဵတ်းဝီႇတီႇဢူဝ်ႇသေ ႁေႃးပၼ်ၼႆဝႃႈ ဢၼ်တွၼ်ႈတႃႇၵူၼ်းယၢၼ်ႁိူၼ်းယၢၼ်ယေးၼၼ်ႉၶႃႈၼေႃႈ။ မႅၼ်ႈမိူဝ်ႈၽွင်းၸႂ်တူၵ်း ဢမ်ႇမီးပေႃႈမႄႈၼၼ်ႉ ၶႂ်ႈႁႂ်ႈၸဝ်ႈႁဝ်း ႁဵတ်းဝီႇတီႇဢူဝ်ႇသေ ပၼ်တၢင်းႁူႉတၢင်းႁၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၸဝ်ႈႁဝ်းတေမႃးဢဝ်တၢင်းႁူႉတၢင်းႁၼ်သေ တွပ်ႇၵႂႃႇပၼ်ၶႃႈၼေႃႈ။ ပေႃးမႃးဝူၼ်ႉတူၺ်းၼႆ လွင်ႈၸိူင်ႉၼႆၼႆႉ ၵူၼ်းၵမ်ႈၼမ်ၼႆႉ တိုၼ်းတေထူပ်းၺႃးၶႃႈဢေႃႈ။ ႁဝ်းၶႃႈၵူၼ်းၵူႈၵေႃႉ ၵမ်ႈၼမ်တေထူပ်းၺႃးၶႃႈ။ ပေႃးႁဝ်းထူပ်းမႃးၺႃးၸိူင်ႉၼႆယဝ်ႉ ဢမ်ႇမီးပေႃႈမီးမႄႈ ယဝ်ႉၵေႃႈသမ်ႉ ယၢၼ်ဝၢၼ်ႈယၢၼ်မိူင်း ၵႂႃႇႁဵတ်းၵၢၼ်ၼွၵ်ႈမိူင်း တႄႇၵႂႃႇၸိူဝ်းၼႆႉၼႆ ယၢၼ်ပေႃႈယၢၼ်မႄႈ ယၢၼ်သေတီႈတီႈၼၼ်ႉၶႃႈၼေႃႈ။ ဢမ်ႇမီးႁိမ်းၸမ်ပေႃႈမႄႈၼၼ်ႉၼႆၸိုင်ၼႃႇ ပေႃးပဵၼ်ၸိူင်ႉၼႆမႃးၼႆ ၸဝ်ႈႁဝ်းၶႂ်ႈႁႂ်ႈဝူၼ်ႉႁၼ်သွင်ၶေႃႈၶႃႈၼေႃႈ။ ၶေႃႈမၢႆၼိုင်ႈၼႆၸိုင် ဝူၼ်ႉႁၼ်ၵုင်ႇၵျေးၸူးပေႃႈမႄႈႁဝ်း ၶဝ်ပၼ်ၸၢတ်ႈပၼ်ႁဝ်းမႃး ႁဝ်းလႆႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆ မီးၼမ်ႉၸႂ်ၽိူၵ်ႇၸိုၼ်ႈၶဝ်သႂ်မႃး ၸဵမ်လဵၵ်ႉတေႃႇယႂ်ႇ မိူဝ်ႈတေႃႇထိုင်ဝႃႈ ယၢမ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁဝ်းလူဝ်ႇလႆႈမေႃပွင်ႇၸႂ်ပၼ် ဝူၼ်ႉထိုင်ႁၼ်ၵုင်ႇၵျေးၸူးၶဝ် ဢၼ်ၶဝ်လႆႈပၼ်ၸၢတ်ႈပၼ်ႁဝ်းမႃးၼႆႉၼႃႇၶႃႈ။ ပေႃးႁဵတ်းၸိူင်ႉၼႆမႃးၼႆၸိုင် ၸႂ်ႁဝ်းၶႃႈၵေႃႈတေဢမ်ႇတူၵ်းၼႃႇၶႃႈ။ ထႅင်ႈလွင်ႈတႄႉၵေႃႈ ႁဝ်းလူဝ်ႇႁူႉတၢင်းယိူင်းဢၢၼ်းၸဝ်ႈၵဝ်ႇၼၼ်ႉၶႃႈၼႃႇၼေႃႈ။ ၵမ်ႈၼမ်ႁဝ်းဢွၵ်ႇဝၢၼ်ႈဢွၵ်ႇမိူင်း ၽၢတ်ႇယၢၼ်ပေႃႈမႄႈ ၽၢတ်ႇယၢၼ်ပီႈပဵၼ်ၼွင်ႉ တႄႇၵႂႃႇတင်းမူတ်းတင်းသဵင်ႈၸိူဝ်းၼႆႉ မိူၼ်ၼင်ႇၼွင်ႉၵေႃႉၼႆႉတႄႉၵေႃႈဝႃႈ ဢမ်ႇမီးပေႃႈမႄႈၼၼ်ႉၶႃႈၼႃႇၼေႃႈ။ ၵူၺ်းၼႃႇ ဢမ်ႇမီးပေႃႈမႄႈၵေႃႈ ႁဝ်းဢွၵ်ႇဝၢၼ်ႈဢွၵ်ႇမိူင်း ယၢၼ်ႁိူၼ်းယၢၼ်ယေးႁဝ်းမႃးၼႆၸိုင် ႁဝ်းလူဝ်ႇႁူႉတၢင်းယိူင်းဢၢၼ်းၸဝ်ႈၵဝ်ႇ ပၢဝ်ႉမၢႆၸဝ်ႈၵဝ်ႇ ပဵၼ်ဢီႈသင်။ တၢင်းယိူင်းဢၢၼ်းၸဝ်ႈၵဝ်ႇၼၼ်ႉ ယိူင်းဢၢၼ်းၶႂ်ႈႁႃငိုၼ်းႁႃႉ ယိူင်းဢၢၼ်းၶႂ်ႈႁႃပၢႆးပိင်ႇၺႃႇႁႃႉၼႆ မီးၵူႈလွင်ႈလွင်ႈ မီးၵူႈဢၼ်ဢၼ် ႁဝ်းၶႃႈတေလႆႈမေႃပွင်ႇၸႂ်တၢင်းယိူင်းဢၢၼ်းၸဝ်ႈၵဝ်ႇ။ ပေႃးႁဝ်းၶႃႈယိူင်းဢၢၼ်းႁႃငိုၼ်းၼမ်ၼမ်ၼႆၵေႃႈ ႁဝ်းၶႃႈၶတ်းၸႂ်ဢဝ်ပၵ်းၸႂ်သႂ်ႇႁႃငိုၼ်းၼၼ်ႉ ပေႃးႁဝ်းလႆႈငိုၼ်းၼမ်မႃးၼႆၵေႃႈ ႁဝ်းၵေႃႈဝႆႉၸႂ်ႉတွၼ်ႈတႃႇတူဝ်ၸဝ်ႈၵဝ်ႇ ယဝ်ႉၵေႃႈသူင်ႇမိူဝ်းပၼ်တၢင်းႁိူၼ်း ယဝ်ႉၵေႃႈဢဝ်ၵိၼ်ဢဝ်လူႇဢဝ်တၢၼ်းၽွင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်ၵၢၼ်တႃႇလီလီ တႃႇၸႂ်ႉၼႂ်းၸၢတ်ႈပၢၼ်ၸဝ်ႈၵဝ်ႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈယႃႇပေလိုမ်းတၢင်းယိူင်းဢၢၼ်းၼႆၶႃႈၼေႃႈ။ ၼႆႉပဵၼ်ၶေႃႈမၢႆသွင်ၶႃႈ။ ယွၼ်ႉပိူဝ်ႈၼၼ်လႄႈ မီးသွင်ၶေႃႈၼႆၶႃႈၼေႃႈ ၸဝ်ႈႁဝ်းတေမႃးတွပ်ႇပၼ် မီးၼင်ႇၼႆၶႃႈ။ မႂ်ႇသုင်ၶႃႈ ယႃႇပေၸႂ်တူၵ်းၶႃႈၼေႃႈ။ ဢဝ်ၼႆႉပဵၼ်ႁႅင်းၸႂ်သေၵမ်းၶႃႈ။